ၶၢဝ်ႇလူင်ပွင်ၸိုင်ႈမိူင်းၶႄႇ လွၵ်ႇငိုတ်ႈမိူင်းၸပၢၼ်ႇဝႃႈ တေႁတ်းႁႅတ်ႉပႅတ်ႈ ၵၢၼ်ၵႃႉၶၢႆၶူဝ်းႁႄႈ rare earth ၵႂႃႇၸူးမိူင်းၸပၢၼ်ႇ။ မႂ်ႇသုင်ၶႃႈ မႂ်ႇသုင်ၼပ်ႉယမ်ထိုင် ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးႁဝ်းၶႃႈ တင်းသဵင်ႈၶႃႈ။ ႁူပ်ႉၺႃးၵၼ်တင်းၶႃႈ ဢၢႆႈၾၼ်း ၼႂ်းလၢႆးၵၢၼ်ၶၢဝ်ႇၼွၵ်ႈမိူင်းႁဝ်းၼႆႉထႅင်ႈၵမ်းၶႃႈ။ မိူင်းၶႄႇလွၵ်ႇငိုတ်ႈၸပၢၼ်ႇဝႃႈ တေႁတ်းႁႅတ်ႉပႅတ်ႈ ၵၢၼ်ၵႃႉၶၢႆ rare earth ၵႂႃႇၸူးမိူင်းၸပၢၼ်ႇၼႆ ၽူႈမီးပုၼ်ႈၽွၼ်း ၼႂ်းလူင်ပွင်ၸိုင်ႈမိူင်းၶႄႇ ဢွၵ်ႇလၢတ်ႈဝႆႉၸိူင်ႉၼင်ႇၼႆ။ ၵၢၼ်ၸႂ်ႉတိုဝ်းၶူဝ်းႁႄႈ rare earth ဝႃႈၼၼ်ႉၼႆ မၼ်းလမ်ႇလွင်ႈတႄႉတႄႉၶႃႈၼေႃႈ။ ႁဝ်းၶႃႈၸႂ်ႉတိုဝ်းၼႂ်း မိူၼ်ၸိူင်ႉၼင်ႇ ၶိူင်ႈၾူၼ်းႁဝ်းၸိူဝ်းၼႆႉလႄႈသင်ၼႆ ၶိူင်ႈၸႂ်ႉဢၼ်ႁွင်ႉဝႃႈ ဢီႇလႅၵ်ႉထရွၼ်ႇၼိၵ်ႉ ၶိူင်ႈၾႆးၾႃႉ ၵူႈမဵဝ်းမဵဝ်းၼႆႉ လႆႈၸႂ်ႉတိုဝ်း ဢၼ်ၶူဝ်းႁႄႈ ဢၼ်မီးၸိုဝ်ႈဝႃႈ rare earth ဢၼ်ဝႃႈၼႆႉၶႃႈၼေႃႈ။ မိူင်းၶႄႇၼႆႉ ယိပ်းၵမ်လွၵ်းၵၢတ်ႇယႂ်ႇတီႈသုတ်း ၼႂ်းလုမ်ႈၾႃႉၼႆႉ လွၵ်းၵၢတ်ႇ rare earth ၼႆႉၶႃႈၼေႃႈ။ ပေႃးမႃးတူၺ်းမိူင်းၼႂ်းလုမ်ႈၾႃႉၼႆႉၼႆ လႆႈဝႃႈမိူင်းတင်းၼမ်ၼႆႉ ဢိင်ပိုင်ႈၼိူဝ်မိူင်းၶႄႇ 90% ၼိူဝ်ၵၢၼ်ၸႂ်ႉတိုဝ်း rare earth။ မိူဝ်ႈဢွၼ်တၢင်းၵေႃႈ မိူင်းၸပၢၼ်ႇၵေႃႈ ပဵၼ်ၸိူင်ႉၼင်ႇၼႆၼႆ။ ပေႃးႁဝ်းမႃးတူၺ်းပိုၼ်းၶိုၼ်းၼႆ မိူဝ်ႈ 2010 ၼၼ်ႉၶႃႈၼေႃႈ မိူင်းၸပၢၼ်ႇၵေႃႈ လႆႈဢိင်ပိုင်ႈၼိူဝ်မိူင်းၶႄႇ ၼႂ်းၵၢၼ်ၸႂ်ႉတိုဝ်း rare earth ၼႂ်းၵၢၼ်သူင်ႇၶဝ်ႈၼႂ်းမိူင်းၸပၢၼ်ႇၼႆႉၼၼ်ႉၶႃႈၼေႃႈ။ ၶဝ်ၸႂ်ႉတိုဝ်း rare earth မိူင်းၶႄႇၼႆႉၼႆ 90% ၼႂ်းၶူဝ်းၶွင်ၶဝ်ၵူႈမဵဝ်းမဵဝ်းၼၼ်ႉၶႃႈၼေႃႈ။ ယဝ်ႉၵေႃႈၼႆ မိူဝ်ႈ 2010 ၼၼ်ႉၼႆ လူင်ပွင်ၸိုင်ႈၸပၢၼ်ႇ လႆႈၺွပ်းဢဝ်ႁိူဝ်းၶႄႇ တီႈၼႃႈၼမ်ႉပၢင်ႇလၢႆႇ တၢင်းမိူင်းၸပၢၼ်ႇၼႆႉၼႆၶႃႈၼေႃႈ။ လုၵ်ႉတီႈၼၼ်ႈၼႆၵေႃႈ မိူင်းၶႄႇလႄႈတင်းမိူင်းၸပၢၼ်ႇၼႆႉ မီးလွင်ႈၶဵင်ႈၶႅင်တေႃႇၵၼ်မႃးဢေႃႈၵေႃႈၼႆ မိူင်းၸပၢၼ်ႇၸင်ႇၸူးၶိုၼ်းလူတ်းယွမ်းပႅတ်ႈ ၵၢၼ်ဢၼ်လႆႈပိုင်ႈဢိင်မိူင်းၶႄႇၼႆႉၼႆ ၸူးလူတ်းယွမ်းၵၢၼ်သိုဝ်ႉဢဝ် rare earth တီႈမိူင်းၶႄႇၼႆႉ ၵႂႃႇၸူးထိုင် 50% ၼႆၶႃႈၼေႃႈ။ ပွင်ႇဝႃႈ ၵၢၼ်ၸႂ်ႉတိုဝ်းၶူဝ်းႁႄႈ rare earth ၼႂ်းမိူင်းၸပၢၼ်ႇ တင်းမူတ်းမူတ်းၼႆႉၼႆ 50% ၼႆႉၼႆ ပဵၼ်ၶူဝ်းၶွင်မိူင်းၶႄႇဝႆႉၼႆၼေႃႈ ပဵၼ်ၶူဝ်းႁႄႈ rare earth မိူင်းၶႄႇသူင်ႇမႃးၼၼ်ႉၼႆၶႃႈ။ ၼိူင်းတူၺ်းတင်းမိူင်းတင်းၼမ်တင်းလၢႆ ၼႂ်းလုမ်ႈၾႃႉၼႆႉ တင်းမူတ်းၸိုင်ၼႆ မိူင်းၸပၢၼ်ႇၼႆႉ လႆႈဝႃႈပိုင်ႈဢိင်မိူင်းၶႄႇ ဢေႇတီႈသုတ်း ၼႂ်းၵၢၼ်ၸႂ်ႉတိုဝ်း rare earth ၼႆႉၼႆၶႃႈၼေႃႈ။ ဝၢႆးသေမိူင်းၶႄႇလၢတ်ႈၸိူင်ႉၼင်ႇၼႆယဝ်ႉၸိုင်ၼႆ ၾၢႆႇၸပၢၼ်ႇတႄႉၵေႃႈ ႁၢင်ႈႁႅၼ်းဝႆႉသီႇလၢႆးၼႆၶႃႈၼေႃႈ တႃႇတေၶိုၼ်းၵႄႈလိတ်ႈလွင်ႈၶွင်ၶမ်ဢၼ်ၼႆႉၶိုၼ်းၼႆၶႃႈၼေႃႈ။ ၼိုင်ႈတႄႉၵေႃႈၼႆ မိူင်းၸပၢၼ်ႇလႆႈလူင်းတိုၼ်းလၢင်းဝႆႉတၢင်ႇတီႈၼႆၶႃႈၼေႃႈ ၵၢၼ်ၶုတ်းႁႄႈ ဢၼ်ပဵၼ် rare earth ၼႆႉၼႆၶႃႈ။ မိူၼ်ၸိူင်ႉၼင်ႇတီႈမိူင်းဢေႃႉသတြေးလီးယႃးၼႆ မိူင်းၸပၢၼ်ႇၵေႃႈလႆႈၵႂႃႇလူင်းတိုၼ်းလၢင်းဝႆႉ မႅၼ်ႈတင်းငိုၼ်း US dollar 250 မီႇလီႇယၼ်ႇၼႆ 250 လၢၼ်ႉၼၼ်ႉၶႃႈၼေႃႈ။ ယဝ်ႉၵေႃႈလႆႈလူင်းလၢႆးမိုဝ်းၸွမ်းမိူင်းမွင်ႇၵူဝ်ႇလီးယႃးၶဝ်လႄႈသင် မိူင်းၶႃႇသၵ်ႉသတၢၼ်ႇၶဝ်လႄႈသင် ယဝ်ႉၵေႃႈ ၼႃႇမီးပီးယႃး တီႈဢႃႇၾရိၵႃႉၸိူဝ်းၼႆႉလႄႈသင်ၼႆ ၶဝ်လႆႈလူင်းလၢႆးမိုဝ်းၸွမ်းဝႆႉ ႁႂ်ႈပဵၼ်ၵၢၼ်ႁၢင်ႈႁႅၼ်းဝႆႉၼၼ်ႉၶႃႈၼေႃႈ။ ဢၼ်ၼႆႉပဵၼ်မၢႆၼိုင်ႈၶႃႈၼေႃႈ။ မၢႆသွင်ၼႆႉၵေႃႈၼႆ လူင်ပွင်ၸိုင်ႈမိူင်းၸပၢၼ်ႇ ၸီႉသင်ႇႁႂ်ႈ ႁူင်းၵၢၼ်ၶိူင်ႈၸၢၵ်ႈယႂ်ႇ ၶိူင်ႈၸၢၵ်ႈလူင်ၸိူဝ်းၼႆႉ မိူၼ်ၸိူင်ႉၼင်ႇ ႁူင်းၵၢၼ် ႁွၼ်ႇတႃႇ ၶဝ်လႄႈသင် ႁူင်းၵၢၼ် ထူဝ်ႇယူဝ်ႇတႃႇ ၶဝ်ၸိူဝ်းၼႆႉလႄႈသင် ႁူင်းၵၢၼ် ႁိတႃႇၶျီႇ ၶဝ်ၸိူဝ်းၼႆႉ တင်းၼမ်တင်းလၢႆ ၸိူဝ်းပဵၼ်ႁူင်းၵၢၼ်ယႂ်ႇၼႆႉၼႆ ႁႂ်ႈလူင်းတိုၼ်းလၢင်း ၼႂ်းၵၢၼ်သၢင်ႈမႄႈလဵၵ်း ဢၼ်ပဵၼ် မႅၵ်ႉၼႅတ်ႉ ဢၼ်သၢင်ႈဢဝ်ႁင်းၵူၺ်း လူၺ်ႈဢမ်ႇလႆႈပိုင်ႈဢိင်မိူင်းၶႄႇၼၼ်ႉၶႃႈၼေႃႈ။ မၢႆသၢမ်မႃးတႄႉၵေႃႈ ၶဝ်ႁဵတ်းၵၢၼ်ဢၼ်ဝႃႈ ရီႇသၢႆႇၶိူဝ်ႇ ၼၼ်ႉၼႃႇၼေႃႈ ပဵၼ်ၵၢၼ်ၶိုၼ်းမႄးၸႂ်ႉၶိုၼ်း e-waste ၼႆၶႃႈၼေႃႈ။ E-waste ၵေႃႈပွင်ႇဝႃႈ ၶူဝ်းၶွင် မိူၼ်ၸိူင်ႉၼင်ႇ ၶူဝ်းၶွမ်ႇပိဝ်ႇတႃႇလႄႈသင် ၶိူင်ႈၾႆးၾႃႉၸိူဝ်းၼႆႉ တင်းမူတ်းမူတ်းၸိူဝ်းၼႆႉ ၶဝ်ဢမ်ႇပႅတ်ႈလႆႈ ၶဝ်ၶိုၼ်းမႄးဢဝ်ၸႂ်ႉၶိုၼ်းၼၼ်ႉၶႃႈၼေႃႈ။ ဢၼ်ၼႆႉတႄႉၵေႃႈ ပဵၼ်လၢႆးမၢႆသၢမ် ဢၼ်ၶဝ်တေၵႄႈလိတ်ႈၵႂႃႇၼႆၶႃႈၼေႃႈ။ ထႅင်ႈမၢႆသီႇတႄႉၵေႃႈ ၶဝ်ဝႃႈ deep sea mining ၼႆၶႃႈၼေႃႈ ပဵၼ်ၵၢၼ်ၶုတ်းႁႄႈ ၼႂ်းပၢင်ႇလၢႆႇၼမ်ႉလိုၵ်ႉၼႆၶႃႈၼေႃႈ ႁဝ်းတေဝႃႈၸိူင်ႉၼၼ်ၵေႃႈယဝ်ႉၶႃႈ။ လၢႆးတႄႉၵေႃႈ ပဵၼ်လၢႆးသီႇလၢႆးၸိူဝ်းၼႆႉ ဢၼ်ၶဝ်တေၶိုၼ်းတုမ်ႉတွပ်ႇ တုမ်ႉတွပ်ႇၵေႃႈဢမ်ႇဝႃႈၵႂႃႇၼေႃႈ ၵႄႈလိတ်ႈၶိုၼ်း လွင်ႈၶွင်ၶမ် ဢၼ်တေလႆႈပိုင်ႈဢိင်မိူင်းၶႄႇၼၼ်ႉၶႃႈၼေႃႈ။ ၸိူဝ်းၼႆႉတႄႉၵေႃႈ ပဵၼ်လွၵ်းလၢႆးမၼ်းၼႆၶႃႈၼေႃႈ။ ၽူႈသိုဝ်ႇၶၢဝ်ႇၶဝ် ၶိုၼ်းတွင်ႈထၢမ် ၽူႈလူင်ႉလႅၼ်ႇၵၢၼ်မၢၵ်ႈမုၼ်း ဢီႇၶေႃႇၼေႃႇမိတ်ႉ ၵေႃႉၼိုင်ႈၼၼ်ႉၶႃႈၼေႃႈ လွင်ႈဢၼ်မိူင်းၶႄႇတေႁတ်းႁႅတ်ႉပႅတ်ႈ ၵၢၼ်ၵႃႉၶၢႆ rare earth ၸူးတီႈမိူင်းၸပၢၼ်ႇၼႆႉ ၸွင်ႇတေတုမ်ႉတိူဝ်ႉၸပၢၼ်ႇၼႆ မၼ်းၸၢႆးတႄႉၵေႃႈ ၶိုၼ်းတွပ်ႇဝႃႈ တေတုမ်ႉတိူဝ်ႉတႄႉတႄႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼႂ်းၵၢၼ်ၵႄႈလိတ်ႈတင်းသီႇလၢႆးၼႆႉ မၼ်းၵေႃႈပဵၼ်လၢႆးဢၼ်လႆႈမူတ်းငိုၼ်းလမ်တႄႉတႄႉၼႆၶႃႈၼေႃႈ။ 50% ၼႆႉ ပေႃးမႃးတူၺ်းၼႆ ဢၢပ်ႈဢမ်ႇၼမ်သေတႃႉၵေႃႈယဝ်ႉၼႆ ပေႃးမႃးတူၺ်းၼႂ်းမိူင်းၸပၢၼ်ႇၼႆႉၼႆ လႆႈဢိင်ပိုင်ႈမိူင်းၶႄႇၼႆႉၼႆ ၶိုင်ႈတေႃႇၶိုင်ႈၵမ်းသိုဝ်ႈၼႆၶႃႈၼေႃႈ။ ၶၢဝ်ႇၼႆႉတႄႉၵေႃႈ ႁဝ်းၶႃႈလႆႈဢၢင်ႈဢိင်ဢဝ်မႃးတီႈလၢႆးၶၢဝ်ႇ CNA ၶႃႈဢေႃႈ။ ၶၢဝ်ႇထႅင်ႈႁူဝ်ၼိုင်ႈသမ်ႉၼႆႉ ႁဝ်းမႃးတူၺ်းၶၢဝ်ႇလၢၵ်ႇလၢၵ်ႇလၢႆးလၢႆး ဢၼ်လီၵူဝ်လီၽၢၼ်ႉဢိတ်းၼိုင်ႈ တီႈမိူင်း US ၼႆၶႃႈၼေႃႈ။ တီႈမိူင်း US ၼႆႉၼႆႉ မိူဝ်ႈပူၼ်ႉမႃး 3 ဝၼ်းၼႆႉ ဢၼ်ပဵၼ်တမ်းရူတ်ႇမိူင်း US ၶဝ် ၺွပ်းၵူၼ်းၸၢႆးၵေႃႉၼိုင်ႈ။ ၵူၼ်းၸၢႆးၵေႃႉၼႆႉတႄႉၵေႃႈ မၼ်းၵႂႃႇႁႃၵဵပ်း လုပ်ႇၵူၼ်းဝႃႈၸိူဝ်းၼႆႉၼၼ်ႉၶႃႈၼေႃႈ ဢဝ်မႃးဝႆႉၼႂ်းႁိူၼ်းမၼ်း။ ၵူၼ်းဢၼ်မၼ်းလႆႈၵဵပ်းဝႆႉၸိူဝ်းၼႆႉၶႃႈၼႃႇ ပေႃးမႃးၼပ်ႉတူၺ်းၼႆႉ ၼမ်လိူဝ်သေ 100 ၵေႃႉၵွၼ်ႇၶႃႈဢႃႈ။ ပေႃးမႃးတူၺ်းတီႈလုပ်ႇမၼ်းၼႆႉၶႃႈၼႃႇ မၼ်းတေပႃးၵူႈမဵဝ်းမဵဝ်း ႁူဝ်လုပ်ႇမၼ်း မၢင်ၸိူဝ်းၵေႃႈတဵမ်တင်းတူဝ် မၢင်ၸိူဝ်းၵေႃႈတေပႃး မိူၼ်ၸိူင်ႉၼင်ႇဝႃႈ ပွတ်းတူဝ်မၼ်းႁိုဝ် ပွတ်းႁူဝ်မၼ်းႁိုဝ် ၸိူဝ်းၼႆႉၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ်လွင်ႈလီၵူဝ်မဵဝ်းၼိုင်ႈ။ လွင်ႈဢၼ်ဝႃႈ ၵွပ်ႈပိူဝ်ႈသင်မၼ်းၵဵပ်းလုပ်ႇၸိူဝ်းၼႆႉဝႆႉၼႂ်းႁိူၼ်းမၼ်းၼႆတႄႉၵေႃႈ ဢမ်ႇႁူႉတီႈပွင်ႇမၼ်းယၢင်ႇၼင်ႇၵဝ်ႇၶႃႈၼေႃႈ။ လွင်ႈတၢင်းဢၼ်ၼႆႉတႄႉၵေႃႈ ပဵၼ်ဝႃႈတီႈၸႄႈမိူင်း ၾီႇလႃႇတႄႇၾီးယႃး ၼႆၶႃႈၼေႃႈ။ ၵူၼ်းၸၢႆးၵေႃႉၵဵပ်းလုပ်ႇၸိူဝ်းၼႆႉဝႆႉတႄႉၵေႃႈ ၸိုဝ်ႈဝႃႈ ၸွၼ်ႇၼႃႇတၼ်ႇ ၵိူဝ်ႇလႅၵ်ႉ ဝႃႈၸိူင်ႉၼင်ႇၼႆၶႃႈ။ မၼ်းၸၢႆးတႄႉၵေႃႈ ၼႂ်းၶၢဝ်းတၢင်းလၢႆလိူၼ်ၵူၺ်းၼႆႉ မၼ်းႁႃၶုတ်း ၶုမ်ၵူၼ်းတၢႆ ၸိူဝ်းပႃႇႁဵဝ်ႈၸိူဝ်းၼၼ်ႉၶႃႈၼေႃႈ။ ပႃႇႁဵဝ်ႈၼၼ်ႉတႄႉၵေႃႈ ၸိုဝ်ႈဝႃႈ Mount Moriah ၼႆၶႃႈၼေႃႈ။ ဢၼ်မၼ်းတႄႇလၵ်ႉၶုတ်းတႄႉၵေႃႈၼႆႉ ပဵၼ်မိူဝ်ႈပီပူၼ်ႉမႃး ပီ 2025 ၼူဝ်ႇဝႅမ်ႇပႃႇ ဝၼ်းထီႉ 7 ယဝ်ႉၵေႃႈ တေႃႇထိုင်ပေႃး ၸၼ်ႇၼဝႃႇရီႇ ဝၼ်းထီႉ 6 ပီ 2026 ၼႆႉၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၸွမ်းၼင်ႇၶၢဝ်ႇ CBS Philadelphia ၶဝ်ဢွၵ်ႇဝႆႉၶႃႈၼေႃႈ။ ၶၢဝ်ႇၼႆႉတႄႉၵေႃႈ ပဵၼ်ၶၢဝ်ႇဢၼ်လၢၵ်ႇလၢႆးလီၵူဝ်ဝႆႉဢၼ်ၼိုင်ႈၼင်ႇၵဝ်ႇၶႃႈၼေႃႈ။ ၶၢဝ်ႇထႅင်ႈဢၼ်ၼိုင်ႈ တီႈတၢင်းမိူင်းဢေႃႉသထရေးလီးယႃး ဢၼ်ပဵၼ်ဝဵင်းသိတ်ႉၼီႇ ဢၼ်ၼၼ်ႉၵေႃႈၼႆႉ ပီၼႆႉၼႆႉ မၵ်းမၼ်ႈဝႃႈပဵၼ်ဝဵင်းဢၼ်မႆႈလိူဝ်သေပိူၼ်ႈသုတ်း ၼႂ်းလုမ်ႈၾႃႉၼႆၶႃႈၼေႃႈ။ ပေႃးမႃးတူၺ်းၼႆႉ တီႈဢၼ်ပၵ်းသိုၵ်းၶဝ်တီႈၼိုင်ႈၼႆႉၼႆႉ ပဵၼ် 43.5 တီႇၵရီႇၼႆၶႃႈၼေႃႈ။ ပဵၼ်ဢၼ်မႆႈတႄႉတႄႉၶႃႈ။ ၼႂ်းဝဵင်းသမ်ႉပဵၼ် 42.2 တီႇၵရီႇၼႆ လႆႈဝႃႈမႆႈတႄႉတႄႉၼႆၶႃႈၼေႃႈ။ လွင်ႈၼႆႉၼႆႉ တမ်ရူတ်ႇၶဝ်ၸိူဝ်းၼႆႉလႄႈသင် ၽူႈမီးပုၼ်ႈၽွၼ်း ၸုမ်းၶႄၾႆးၶဝ်ၸိူဝ်းၼႆႉၼႆႉ လႆႈမီးတၢင်းမႆႈၸႂ် လွင်ႈဝႃႈၾႆးမႆႈထိူၼ်ႇၸိူဝ်းၼႆႉ တေၼမ်မႃးၼၼ်ႉၶႃႈၼေႃႈ။ ၶၢဝ်ႇၼႆႉတႄႉၵေႃႈ 7 News Australia ၶဝ်ဢွၵ်ႇဝႆႉၶႃႈ။ ၶၢဝ်ႇၼွၵ်ႈမိူင်းႁဝ်းၶႃႈ မိူဝ်ႈၼႆႉတႄႉၵေႃႈ မီးသၢမ်ႁူဝ်ၼႆႉၶႃႈၼေႃႈ။ ႁဝ်းၶႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈပၼ်ႁႅင်းၶၢဝ်ႇတႆးႁဝ်းၶႃႈတင်းသဵင်ႈလႄႈသင် ယိၼ်းၸူမ်းၶွပ်ႈၸႂ်ပႃး ၸဝ်ႈၶွင်ငဝ်းတိုၼ်းၶၢဝ်ႇငၢဝ်း ၶႅပ်းႁၢင်ႈဝီႇတီႇဢူဝ်ႇတင်းသဵင်ႈယူႇၶႃႈ။ ႁဝ်းၶႃႈၵွႆႈၶိုၼ်းထူပ်းၵၼ်ထႅင်ႈ ၼႂ်းဝၼ်းတေမႃးၼႆႉၶႃႈ။ မႂ်ႇသုင်ၶႃႈ။